မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းၾိင်ႈၾႃႉရႃႇသီႇၼႆၶႃႈဢေႃႈ။ မီးၶၢဝ်ႇငၢဝ်းဝႃႈ ၾူၼ်တေတူၵ်းၼႆၶႃႈ ပီႈၼွင်ႉႁဝ်းၶႃႈ။ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းငဝ်းလၢႆးၾိင်ႈၾႃႉရႃႇသီႇ တီႈၼႂ်းမိူင်းထႆးလႄႈ တီႈမိူင်းတႆးၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းတီႈမိူင်းထႆးၵွၼ်ႇၶႃႈၼေႃႈ။ တၢင်းၾၢႆႇၾိင်ႈၾႃႉရႃႇသီႇၶဝ် ပိုၼ်ၽၢဝ်ႇပၼ်ၾၢင်ႉဝႃႈ ၾူၼ်တေၸၢင်ႈတူၵ်းလၢႆပိုၼ်ႉတီႈ တီႈၼႂ်းမိူင်းထႆးၼႆၶႃႈဢေႃႈ။ ယူႇတီႈႁွင်ႈၵၢၼ်လူင်ၾၢႆႇၾိင်ႈၾႃႉရႃႇသီႇ လႆႈဢွၵ်ႇမႃးပိုၼ်ၽၢဝ်ႇ မိူဝ်ႈဝၼ်းထီႉ 5 ၼၼ်ႉဝႃႈ ဝၼ်းထီႉ 8 တေႃႇထိုင်ဝၼ်းထီႉ 10 လိူၼ်ထူၼ်ႈထီႉ 2 ပီ 2026 ၼႆႉ မီးတိုဝ်ႉတၢင်းၾူၼ်တေၸၢင်ႈတူၵ်းလၢႆလၢႆပိုၼ်ႉတီႈၼႆၶႃႈဢေႃႈ။ ဝၢႆးလင်သေ ၾူၼ်တူၵ်းယဝ်ႉသမ်ႉၼႆ တေၵတ်းမႃး တေတိူဝ်းၵတ်း လိူဝ်သေၼၼ်ႉၵေႃႈ တေမီးပႃးထႅင်ႈလူမ်းၼႆဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယွၼ်းႁႂ်ႈပီႈပီႈၼွင်ႉၼွင်ႉႁဝ်းၶႃႈ ၸိူဝ်းဢၼ်ႁဵတ်းၵၢၼ်ၽုၵ်ႇသွမ်ႈ ဢမ်ႇၼၼ်ၵေႃႈ ၽုၵ်ႇဝႆႉၽၵ်းယိူဝ်ႈၼၢင်းၶဵဝ် မွၵ်ႇမၢၵ်ႇႁၢၵ်ႈႁူဝ် တၢင်းပွတ်းတွၼ်ႈမိူင်းထႆးတွၼ်ႈၼိူဝ်ၼၼ်ႉ ႁႂ်ႈလႆႈႁၢင်ႈႁႅၼ်း လွင်ႈႁႄႉၵင်ႈ ပယွၵ်ႈၵေႃႈ ၾၢင်ႉသတိ ၼင်ႇႁိုဝ် ၶူဝ်းသူၼ်ၶူဝ်းႁိူၵ်ႈတူဝ်ၸဝ်ႈၵဝ်ႇ သမ်ႉပေႃးတေဢမ်ႇၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈ ၼႂ်းပွၵ်ႈၵမ်းၼႆႉၼႆၶႃႈ။ ၼွၵ်ႈလိူဝ်သေၼၼ်ႉ ၸိူဝ်းဢၼ်လဵင်ႉဝႆႉတူဝ်သတ်းဝႃႈသင်ဝႃႈၸိူဝ်းၼႆႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၾူၼ်ဢၼ်တေတူၵ်းပွၵ်ႈၵမ်းၼႆႉၼႆႉၼႆ မၼ်းသမ်ႉပဵၼ်ၶၢဝ်းၵတ်း ႁဵဝ်ႇၵေႃႈ တေၶဝ်ႈၶၢဝ်းမႆႈဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵေႃႈႁႂ်ႈလႆႈသတိပႃးယူႇလီၵၼ်ပႃးၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ သမ်ႉမီးတိုဝ်ႉတၢင်းလူမ်းၼႆႉ တေၸၢင်ႈႁႅင်း လူမ်းၼႆႉၵေႃႈ ႁၢမ်ႈလီၾၢင်ႉဝႆႉၵေႃႈၶႃႈၼႆ ၶၢဝ်းၶိဝ်းၼႆႉၶႃႈၼႃႇ။ ပေႃးဝႃႈၾူၼ်တူၵ်းလူမ်းႁႅင်းၼႆ ဢၼ်လႆႈၵူဝ်လႆႈၾၢင်ႉတႄႉၵေႃႈ လွင်ႈၾႆးၼႆၶႃႈ ၾႆးမႆႈပႃႇ ၾႆးမႆႈထိူၼ်ႇ ၾႆးၼႆႉ ပေႃးဝႃႈမၼ်းမႆႈယဝ်ႉ မၼ်းလၢမ်းဝႆး ပေႃးဝႃႈမၼ်းမီးလူမ်း ႁဵတ်းၸိူင်ႉၼႆၼႃႇ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ NTPLC ၼႆ တၢင်ႇဝႆႉၼႆၶႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းငဝ်းလၢႆးတီႈမိူင်းတႆးၼႆဢေႃႈ။ တီႈမိူင်းတႆးၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃး ၵဵဝ်ႇၵပ်းလွင်ႈၾိင်ႈၾႃႉရႃႇသီႇၼႆၶႃႈဢေႃႈ။ ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇၶဝ် လႆႈဢွၵ်ႇမႃးပိုၼ်ၽၢဝ်ႇ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 2 ပီ 2026 ၶႃႈၼေႃႈဝႃႈ ၸွမ်းၾင်ႇပၢင်ႇလၢႆႇ ၵပလီႇ ပွတ်းႁွင်ႇ မွၵ်ႇၵုမ်ႈတေသုမ်ႇဝႆႉဢိတ်းဢိတ်း၊ ၾင်ႇပၢင်ႇလၢႆႇ ၵပလီႇ ပွတ်းၸၢၼ်း လႄႈတင်း ၾင်ႇပၢင်ႇလၢႆႇ ဘင်းၵလေႃး ဢၼ်ၵိုတ်းလိူဝ်ၸိူဝ်းၼၼ်ႉတႄႉ မွၵ်ႇၵုမ်ႈတေၸၢင်ႈသုမ်ႇႁႅင်း ဝႃႈႁဵတ်းၸိူင်ႉၼႆဢေႃႈ။ ဢၼ်လၢမ်းၶၢတ်ႈဝႆႉတေႃႇထိုင်မိူဝ်ႈဝႃးၼႆႉတႄႉၵေႃႈ တၢင်းပွတ်းတွၼ်ႈ ၼေႇပျီႇတေႃႇ တိူင်းတႃႈၵုင်ႈ တိူင်းပႃႇၵိူဝ် တိူင်းဢေႇရႃႇဝတီႇ ၸဵမ်ၸိူဝ်းၼႆႉ ၵမ်ႈၼမ် ၼႃႈၾႃႉတေပၢင်ႇသႂ်သေ တိူင်းလႄႈတင်းၸႄႈမိူင်း သမ်ႉၼႆ တေမီးမွၵ်ႇၵုမ်ႈသုမ်ႇဝႆႉဢိတ်းဢိတ်း ဝႃႈၼႆၶႃႈ။ မိူၼ်ၼင်ႇၸွမ်းၾင်ႇပၢင်ႇလၢႆႇ ၼမ်ႉတေၶိုၼ်ႈဢိတ်းဢိတ်း ၶွၼ်ႇၼမ်ႉတေၸၢင်ႈၶိုၼ်ႈတၢင်းသုင်ၼႆႉ 3 ထတ်းတေႃႇထိုင် 5 ထတ်းၼႆဢေႃႈ။ ဢၼ်လၢမ်းၶၢတ်ႈဝႆႉထႅင်ႈ တႃႇ 2 ဝၼ်းတၢင်းၼႃႈတႄႉၵေႃႈၼႆ မိူၼ်ၸိူင်ႉၼင်ႇ တိူင်းတႃႈလိူဝ်ႇ တိူင်းၸႄႈၵႅင်း မိူင်းၶၢင် မိူင်းၶျၢင်း လႄႈ မိူင်းတႆး ၸဵမ်ၸိူဝ်းၼႆႉ တၢင်းမႆႈၶၢဝ်းယၢမ်းၵၢင်ၶမ်ႈၼႆႉ တေၸၢင်ႈလူတ်းယွမ်းလူင်းၵမ်ႈၽွင်ႈ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈမိူင်းႁူမ်ႈတုမ်ၼႆၶႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈၶႃႈ လႆႈပိုင်ႈဢိင်မႃးတီႈ ၽဵတ်ႉ SSPP Info တၢင်ႇဝႆႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းသၢႆငၢႆငဝ်းလၢႆး တီႈၼႂ်းမိူင်းတႆးတႄႉၵေႃႈ လွင်ႈဝႃႈၾူၼ်တေတူၵ်းဝႃႈသင်ဝႃႈႁဵတ်းၼႆတႄႉၵေႃႈ ဢမ်ႇႁၼ်တႅမ်ႈပႃးၼႆၶႃႈၼေႃႈ။ ၵူၺ်းၵႃႈဝႃႈ မိူင်းမူဝ်းၸိူင်ႉၼႆၼေႃႈ ႁႂ်ႈပီႈၼွင်ႉၶႃႈၶဝ် သတိပႃး လွင်ႈပၢႆးယူႇလီ။ မိူင်းမူဝ်းၼႆႉ မိူၼ်ၼင်ႇဝႃႈ ႁဝ်းတူၺ်းမၼ်း ဢၢႆၵွင်ႉဢၢႆၵႂၼ်း ႁဵတ်းၸိူင်ႉၼႆ ဝူၼ်ႉဝႃႈမၼ်းပဵၼ်ႁၢင်ႈၼႆ မၼ်းၵေႃႈ တိူဝ်ႉၶိုၵ်ႉတေႃႇပၢႆးယူႇလီႁဝ်းၶႃႈ ဝႆႉၼင်ႇၵဝ်ႇၶႃႈဢေႃႈၼၼ်ႉၼႃႇ။ ပိူၼ်ႈႁွင်ႉဝႃႈ PM 2.5 လႄႈၸိူင်ႉၼႆ။ ပေႃးဝႃႈပီႈၼွင်ႉၶႃႈ ဢွၵ်ႇႁေႃဢွၵ်ႇႁိူၼ်းၵႂႃႇလႂ်မႃးလႂ်ၼႆၵေႃႈ သႂ်ႇပၼ်ၽႃႈတူမ်းသူပ်းလႄႈၸိူင်ႉၼႆၵေႃႈ တေလီႁဵတ်းၼႆၶႃႈဢေႃႈ။ ပိူၼ်ႈဢၼ်ၼႆႉ ပိူၼ်ႈၸုတ်ႇၾႆးၼႃႇၼေႃႈ ႁဵတ်းႁႆႈႁဵတ်းသူၼ် ႁဵတ်းၸိူင်ႉၼႆႁေလႄႈ ၵႂၼ်းၾႆးဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၵေႃႈ မၼ်းၼမ်ၶႃႈၼေႃႈ။ ၸွင်ႇမႅၼ်ႈၶႃႈ ပိူၼ်ႈတီႈပီႈၼွင်ႉၶႃႈယူႇၼၼ်ႉ ၸွင်ႇပဵၼ်မိူင်းမူဝ်းၶႃႈ။ ၸွင်ႇမၼ်းမီးဢၢႆၵွင်ႉဢၢႆၵႂၼ်းၶႃႈ ဢုပ်ႇဢူဝ်းလႃႈၼႄၵၼ်လႆႈၶႃႈၼေႃႈ။ တီႈလႂ်ၵတ်းတီႈလႂ် ၾူၼ်တူၵ်းၽွင်ႈႁဵတ်းၼႆၶႃႈၼႃႇ။ တိုၼ်ႇတဵၼ်ႈၸွမ်းပီႈၼွင်ႉႁဝ်းၶႃႈ ၸိူဝ်းဢၼ်ယူႇတၢင်းပွတ်းတွၼ်ႈမိူင်းထႆးတွၼ်ႈၼိူဝ် တေၺႃးၾူၼ်ၼႆၶႃႈဝႃႈၼႆ။ ပဵၼ်ႁိုဝ်ၽွင်ႈၶႃႈ မိူဝ်ႈလဵဝ် ၵတ်းဝႆႉႁႃႉ မႆႈဝႆႉႁႃႉ ဢုပ်ႇဢူဝ်းလႃႈၼႄၵၼ်လႆႈၼႆၶႃႈၼေႃႈ။ တွၼ်ႈတႃႇတီႈၶႃႈႁဝ်း သၢႆမွၵ်ႇႁွမ်တႄႉၵေႃႈ ပဵၼ်ၼမ်ႉၶႅင်ၵႂႃႇသဵင်ႈမူတ်းၼႆၶႃႈၼႃႇ။ ပေႃးဝႃႈဢွၵ်ႇႁိူၼ်းၵႂႃႇၵေႃႈ ဢလူဝ်ႇ တူၺ်းၵႂႃႇတၢင်းလႂ်ၵေႃႈ သမ်ႉပေႃးၽိူၵ်ႇပေႃးၶၢဝ်ၵႂႃႇသဵင်ႈ ၼမ်ႉၶႅင်ဢမ်ႇပႆႇၸိူမ်ၶႃႈၼႃႇ။ ဢၼ်မူၺ်တူၵ်းၼႆႉ တူၵ်းၸဵမ်မိူဝ်ႈဝၼ်းထီႉ 25 26 မိူဝ်ႈပူၼ်ႉမႃးယဝ်ႉ။ ၶၢဝ်းတၢင်းၵေႃႈ ၽၢၼ်ႇပူၼ်ႉမႃး 10 ဝၼ်းပၢႆယဝ်ႉ ဝႃႈၼႆသေတႃႉၵေႃႈ ၼမ်ႉၶႅင်ဢမ်ႇပႆႇၸိူမ်မူတ်းၼႆၶႃႈဢေႃႈ။ ယွၼ်းႁႂ်ႈၵူႈၵေႃႉယူႇလီလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။